သူဝ်ႇသူဝ်ႇလီၶႃႈၼေႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးၸႅၵ်ႇၼမ်ႉႁူႉတၢင်းႁၼ်ပၼ် တႆးၵေႃႉၶႃႈ ဢိတ်းဢွၼ်ႇဢွၼ်ႇ ပေႃးတွၼ်ႈၼိုင်ႈၶႃႈၼေႃႈ။ လႄႈၶႃႈ ဢမ်ႇလႆႈမႃး သျႄးပၼ်တႆးၵေႃႉၶႃႈၵေႃႈ မၼ်းၵေႃႈတေမီး ႁိုင်ယဝ်ႉၶႃႈၼေႃႈ ၼၢၼ်းယဝ်ႉၶႃႈၼေႃႈ။ မိူဝ်ႈၼႆႉ ၶႃႈမီးၶၢဝ်းယၢမ်း ဢိတ်းဢွၼ်ႇဢွၼ်ႇ ပေႃးတွၼ်ႈၼိုင်ႈသေ ၶႃႈတေမႃး မွၵ်ႇလၢတ်ႈ သျႄးပၼ်ၼမ်ႉႁူႉ ပၼ်တီႈ ၽူႈတိတ်းတၢမ်းႁဝ်းၶႃႈ ၼၼ်ႉၵေႃႈ တႆးၵေႃႉၶႃႈ ယူႇတီႈၸမ်တီႈၵႆၶႃႈၼေႃႈ ယူႇပႆတီႈလႂ်ၵေႃႈလီၶႃႈၼေႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတေမႃးၸႅၵ်ႇပၼ်ၼႆႉ ၶေႃႈၼိုင်ႈၼႆႉပဵၼ် ၵူၼ်းတီႈဢၢႆၶႃႈၼေႃႈ။ ၵူၼ်းတီႈဢၢႆၼႆႉ မၼ်းၵေႃႈတေမီးၵမ်ႈၼမ်ၶႃႈ မိူၼ်ၸိူင်ႉဝႃႈ မၢင်ၵမ်ႈၽွင်ႈၵေႃႈတေဢၢႆ မိူၼ်ၸိူင်ႉဝႃႈ ဢၢႆသၢဝ်ဢႃႈၼေႃႈ မၼ်းတေမီးၶႃႈၼေႃႈ။ လႄႈၵေႃႈ ဢၢႆသေလွင်ႈလွင်ႈၼႃႇ မၼ်းၵေႃႈ ႁဝ်းႁဵတ်းၵၢၼ်ၼႆႉ ဢၢႆဢႃႈ မၼ်းၵေႃႈတေမီးၶႃႈၼေႃႈ။ ႁဝ်းပဵၼ်ၵူၼ်းႁဵတ်းၵၢၼ် ႁဝ်းဢမ်ႇတွင်ႈလူဝ်ႇဢၢႆၶႃႈၼေႃႈ။ မၼ်းၶဵင်ႇမိူဝ်ႈႁဝ်းဢၢႆၵေႃႈတေမီး ၶဵင်ႇႁဝ်းဢမ်ႇတွင်ႈလူဝ်ႇဢၢႆ မၼ်းၵေႃႈတေမီးၶႃႈၼေႃႈ။ မိူၼ်ၸိူင်ႉၶႃႈၶႂ်ႈဝႃႈၼႆႉ ပေႃးဝႃႈ ႁဝ်းဢၢႆၵေႃႈ ႁဝ်းၵေႃႈဢဝ်လူဝ်ႇသၼ်ႇၶတ်းမႃးၼႆႉ ႁဝ်းဢမ်ႇတွင်ႈလူဝ်ႇဢၢႆယဝ်ႉ မၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ ယဝ်ႉထႅမ်မႃးထႅင်ႈၼႂ်းၶေႃႈသွင်ၼႆႉ ၶႃႈၶႂ်ႈဝႃႈၼႆႉ မိူၼ်ၸိူင်ႉၵူၼ်းၵူဝ်ၶႃႈၼေႃႈ ၵူဝ်ၼႆႉ ၵမ်ႈၽွင်ႈၼႆႉ ၵူဝ်ၽိတ်း ဢမ်ႇၼၼ်ၵေႃႈ ၵူဝ်ဢမ်ႇၸပ်း ၵူဝ်ဢမ်ႇမၢၼ်ႇ ႁဵတ်းသင်ဢၼ်ၼႆႉၵေႃႈ ၵူဝ်ၽိတ်း ဢၼ်ၼၼ်ႉၵေႃႈ ၵူဝ်ၽိတ်းၶႃႈၼေႃႈ။ ၵူၼ်းၸိူင်ႉၼႆ မၼ်းၵေႃႈတေမီးၵမ်ႈပႃႈၼမ်ၶႃႈ။ သူၼ်ႇၼမ်ၼၼ်ႉၵေႃႈ မၼ်းၵေႃႈမီးတူဝ်ထူပ်း ၸိူင်ႉၼႆၶႃႈ။ ႁဝ်းၵူဝ်ၽိတ်းၵူဝ်သင် မၼ်းၵေႃႈတေမီးၵမ်ႈပႃႈၼမ်ၶႃႈ။ တူၺ်းၵႃႈၶႃႈ ၶႂ်ႈဝႃႈ ဢမ်ႇဝႃႈႁဝ်းႁဵတ်းၵၢၼ်သင်ၵေႃႈယဝ်ႉ ၵၢၼ်ၽိတ်းၵၢၼ်ထုၵ်ႇ ၵၢၼ်ၸပ်းမႄႈၼႃႈ ၵၢၼ် ဢၼ်ၸပ်းမၼ်းၼၼ်ႉ မၼ်းၵေႃႈတေမီး တင်းၼမ်တင်းလၢႆၶႃႈၼေႃႈ။ ၵူၺ်းၵႃႈ ၼႂ်းလူၵ်ႈၼႆႉ မၼ်းဢမ်ႇမီးၽႂ်ၶႃႈ။ မိူၼ်ၸိူင်ႉဝႃႈ ႁဝ်းႁဵတ်းၵၢၼ်ၽိတ်းဢႃႈ ၸိူင်ႉၼႆ မၼ်းဢမ်ႇမီးၽႂ်ၶႃႈၼေႃႈ။ ထႅမ်မႃးထႅင်ႈၼႆႉ ၵူၼ်းၸိူဝ်းဢမ်ႇႁတ်းထၢမ်မႃး ၸိူင်ႉၼႆ မၼ်းတေမီးၶႃႈၼေႃႈ။ ၵမ်ႈပႃႈၼမ်ၼႆႉ ပိူင်တႅၵ်ႈဝႃႈ ႁဝ်းပဵၼ်လုၵ်ႈႁဵၼ်းၶႃႈလႃႈ ႁဝ်းဢမ်ႇႁတ်းထၢမ်မေႃသွၼ် ၸိူင်ႉၼၼ် မၼ်းၵေႃႈတေမီး။ ၼၼ်ႉၵေႃႈ ႁဵတ်းၵၢၼ်ၸွမ်းၵၼ်ၼႃႇ ႁဝ်းဢမ်ႇႁတ်းထၢမ်တႆးၵေႃႉ ဢူၺ်းသေဝႃႈၼေႃႈၶႃႈၼေႃႈ။ ၼၼ်ႉၵေႃႈ ဢမ်ႇႁတ်းထၢမ်တီႈဢၼ်ၵူၼ်းတီႈဢၼ်ပဵၼ်မေႃၼမ်လႄႈ ႁဝ်းဝႃႈ ၸိူင်ႉၼၼ် မၼ်းဢမ်ႇႁတ်းထၢမ်ၵေႃႈတေမီးၶႃႈၼေႃႈ။ ၵူၺ်းၵႃႈ ၶႃႈၶႂ်ႈဝႃႈၼႆႉ ႁဝ်းတွင်ႈလူဝ်ႇဝႆႉၸႂ် ႁတ်းႁတ်းႁၢၼ်ႁၢၼ်ၼႆႉ တီႈလႂ်ဢမ်ႇႁူႉ ႁဝ်းလူဝ်ႇထၢမ် တီႈလႂ်ဢမ်ႇမေႃ ႁဝ်းၵေႃႈလူဝ်ႇလႆႈထၢမ် တီႈလႂ်ႁဵတ်းဢမ်ႇပဵၼ်ၵေႃႈ တေလႆႈထၢမ်ၶႃႈၼေႃႈ။ ႁဝ်းဢမ်ႇတွင်ႈလူဝ်ႇဝႆႉဢၢႆသင်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈၵႂႃႇ။ ၵူၺ်းၵႃႈ လွင်ႈသုတ်းမႃး ၶႃႈၶႂ်ႈဝႃႈၼႆႉ ပေႃးဝႃႈ ႁဝ်းဝႆႉၸႂ် ႁတ်းႁတ်းႁၢၼ်ႁၢၼ်သေ ႁဝ်းႁဵတ်းၵႂႃႇ ဢမ်ႇတွင်ႈလူဝ်ႇၵူဝ်ၽႂ်ၼေႃႈ ဢမ်ႇတွင်ႈလူဝ်ႇဢၢႆၽႂ် ဝႆႉၸႂ်ႁတ်းႁၢၼ်ၼႆႉ ထၢမ် ၵူၼ်းတီႈမေႃလိူဝ်ႁဝ်းၶႃႈၼေႃႈ။ ၵေႃႉၼႆႉမေႃ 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 ထႅင်ႈၵေႃႉမေႃၵေႃႈ ႁဝ်းထၢမ်ၵႂႃႇ မၼ်းၵေႃႈတေမေႃၶႃႈၼေႃႈ။ မၼ်းၵေႃႈတေႁူႉမႃးၶႃႈၼေႃႈ။ ၵေႃႉၼႆႉႁူႉဢိတ်းၼိုင်ႈ ၵေႃႈထၢမ်ၵေႃႉႁူႉဢိတ်းၼိုင်ႈၶႃႈၼေႃႈ။ ၵူၼ်းၵေႃႉၼႆႉ ပၢႆးႁူႉၼမ်ႉၵတ်ႉ ၶွင်ၽႂ်မၼ်း မၼ်းမိူၼ်ၵၼ်ၶႃႈၼေႃႈ။ ၼႆႉ ပေႃးၸိူင်ႉၼႆၼႆႉ မိူဝ်ႈၼႆႉၵေႃႈ ၶႃႈၶေႃ ဝႃႈထိုင်ၼႆႉၶႃႈၼေႃႈ။ မွၵ်ႇလၢတ်ႈထိုင်တႆးၵေႃႉသေၶႃႈ ထိုင်တီႈၼႆႈၶႃႈၼေႃႈ။ တၢင်ႇဝၼ်းမႃး ပေႃးမီးၶၢဝ်းယၢမ်းမႃး ၶႃႈၵေႃႈ မႃးသိုပ်ႇမွၵ်ႇလၢတ်ႈပၼ် ၸႅၵ်ႇၼမ်ႉႁူႉတၢင်းႁၼ်ပၼ် တီႈတႆးၵေႃႉဢူၺ်းသေၶႃႈၶႃႈၼေႃႈ တီႈၸမ်တီႈၵႆၶႃႈၼေႃႈ။ ၶႃႈ မိူဝ်ႈၼႆႉၵေႃႈ ၶေႃတွင်ႈတၵ်ႉထိုင်တီႈၼႆႈၶႃႈၼေႃႈ။ မႂ်ႇသုင်ၶႃႈ။